မႂ်ႇသုင်ၶႃႈ။ ဢၼ်ၼႆႉ ယႃႈယႃလီ ယႃႈယႃ ပေႃးပဵၼ်ၶတ်း ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼႃ ပဵၼ်ၸဵပ်း ၼိူဝ်ၼိူဝ်ႉတႂ်ႈၼင် ပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈၼႃႇ။ ဢၼ်ၼႆႉပဵၼ်ယႃႈယႃ ယႃႈသိတ်ႇတေႃႇၶႃႈၼေႃႈ ယႃႈသိတ်ႇၼႃႇ။ ဢၼ်ၼႆႉ ဢဝ်ၶႃးႁွမ် လႄႈတင်းဢီႈယႃ ပွင်လေႃးၵၼ်ဝႆႉ မီးႁၢင်ႈၶႃးႁွမ်ၸွမ်း ပေႃးဝႃႈပဵၼ်တူၼ်ႈၶႃးႁွမ် ၼမ်ႉမၼ်းၶႃးႁွမ်ၼႃႇ ဢဝ်ၶႃးႁွမ်ၼႆႉမႃးႁဵတ်းပဵၼ်ဢီႈယႃ။ ပေႃးၽႂ်ပဵၼ်ၵူၼ်ႈၵူၼ်ႈၶိုၼ်ႈၶိုၼ်ႈ မိူၼ်မၢင်ၵေႃႉၵေႃႈ ၶေႃးဝႅၵ်ႇတႅင်ႇႁႃႉ ပိၵ်ႇၵႆႇၶတ်းႁႃႉ ၶႃၶတ်းႁႃႉ ၶႃၶိုၼ်ႈႁႃႉ ပဵၼ်ၶိုၼ်ႈပဵၼ်မူၺ်ႈ ပဵၼ်ၶိုၼ်ႈပဵၼ်ၶတ်းၼႃႇ ဢဝ်ယႃၼႆႉသိတ်ႇသႂ်ႇၼႃႇ ႁၢႆ။ ပေႃးသိတ်ႇႁဵတ်းၼွၼ်းၵေႃႈ ၵၢင်ၼႂ်မႃးၵေႃႈႁၢႆဢႃႉၼႃႇ။ ပေႃးသိတ်ႇႁဵတ်းၼွၼ်းၵေႃႈ ၵၢင်ၼႂ်မႃးၵေႃႈႁၢႆဢႃႉ။ ဢၼ်ၼႆႉ လုင်းသြႃႇၸၢမ်းတူၺ်းၶႃႈ။ လုင်းသြႃႇၶႅၼ်ၶိုၼ်ႈၵေႃႈ ဢဝ်သိတ်ႇသႂ်ႇတီႈၶႅၼ် ၼွၼ်းၼႆႉ မိူဝ်ႈၽုၵ်ႈမႃးၵေႃႈႁၢႆ။ ပိၵ်ႇၵႆႇၶိုၼ်ႈ ဢဝ်ၵေႃႈသိတ်ႇသႂ်ႇတီႈပိၵ်ႇၵႆႇ ယဝ်ႉၵေႃႈၼွၼ်း ယဝ်ႉၵေႃႈႁၢႆၼႃႇ။ ၸၢမ်းတူၺ်းဢဝ်ၶႃႈ။ ၼႆႉပဵၼ်ဢီႈယႃ ၵူၼ်းပွင်းတႄႉ ပဵၼ်တႆးၵေႃႉသြႃႇမိူင်းလီၼႃႇ မၼ်းၸိုဝ်ႈဝႃႈ သြႃႇၸၢႆး မၼ်းပွင်းမႃး မႃးပၼ်ပေႃႈသြႃႇမိူင်းလီၶၢႆ။ ၼႆႉပဵၼ်ဢီႈယႃၼမ်ႉ ၸႂ်ႉတိုဝ်းငၢႆႈၼႃႇ။ ပေႃးဝႃႈပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၶတ်း ပဵၼ်ၶေႃးၶတ်း ပိၵ်ႇၵႆႇၶတ်း ၶႃၶတ်း ပဵမ်ႉၶတ်း ပဵၼ်ၶတ်း ပဵၼ်ၵႅင်ႉ ၵူႈမဵဝ်းၼႆႉ ဢဝ်ယႃၼႆႉသိတ်ႇသႂ်ႇ ၼၼ်ႉပဵၼ်ၼမ်ႉမၼ်း ႁွင်ႉဝႃႈၼမ်ႉမၼ်းၶႃးႁွမ်။ ပေႃးသိတ်ႇၵေႃႈ ဢၢႆၶႃးႁွမ်ၵေႃႈ ႁွမ်တင်းႁိူၼ်းၶႃႈၼေႃႈ။ ဢၼ်ၼႆႉပဵၼ်ၶႃးႁွမ်ၶႃႈ ၼမ်ႉမၼ်းၶႃးႁွမ် ဢဝ်ႁဵတ်းပဵၼ်ယႃႈယႃ ယႃႈယႃသိတ်ႇၶႃႈၼေႃႈ။ ဢၼ်ၼႆႉ ပေႃးၽႂ်ပဵၼ်ၶႃၶိုၼ်ႈ ၶႃၶႅင် ၶႅၼ်ၶတ်း ၶႃၶတ်း ပဵမ်ႉၶတ်း ၶေႃးၶတ်း လုပ်ႇၶီႈၶၢင်ႈၶတ်း ပိၵ်ႇၵႆႇၶတ်း ၶေႃးၶတ်း ၸိူဝ်းၼႆႉၼႃႇ ပဵၼ်ၶတ်း ပဵၼ်ၶိုၼ်ႈ ပဵၼ်ၶႅင်ၼႆႉ ဢဝ်သိတ်ႇႁႂ်ႈႁၢႆ ႁၢႆၶႃႈ။ သိတ်ႇၵၢင်ၶမ်ႈ ၵၢင်ၼႂ်မႃးၵေႃႈႁၢႆၶႃႈ။ ၼႆႉဝႃႈ ၼမ်ႉမၼ်းၶႃးႁွမ်ၼႆၶႃႈ ၸိုဝ်ႈၼေႃႈ ပဵၼ်လိၵ်ႈတႆးၶႃႈၼေႃႈ။ ၵူၼ်းပွင်းၵေႃႈပဵၼ်တႆး ၵူၼ်းၶၢႆၵေႃႈပဵၼ်တႆးၼႃႇ ပေႃႈသြႃႇမိူင်းလီၶၢႆ ၼႆႉပေႃႈသြႃႇၸၢမ်းတူၺ်းၼႃႇ ၼႆႉၵတ်းတႄႉတႄႉၶႃႈၼႃႇ။ ယူႇယူႇပဵၼ်ၶႃၶိုၼ်ႈ ပဵၼ်ၶႅၼ်ၶိုၼ်ႈ သိတ်ႇသႂ်ႇႁၢႆၵမ်းလဵဝ်လူၺ်ႈၼႃႇ ႁၢႆၵမ်းလဵဝ်တႄႉၶႃႈ။ ၼႆႉပဵၼ်ယႃႈယႃ ၼမ်ႉမၼ်းၶႃးႁွမ်ၶႃႈ။ မီးၶၢႆၶႃႈ ပေႃးၶႂ်ႈလႆႈ သူင်ႇပႆသၼီးပၼ်ၵေႃႈလႆႈၼေႃႈ။ ၼႆႉပဵၼ်ၼမ်ႉမၼ်းၶႃးႁွမ်ၶႃႈၼႃႇ။ သြႃႇၸၢႆးပဵၼ်ၵူၼ်းပွင်း သြႃႇမိူင်းလီပဵၼ်ၵူၼ်းၶၢႆ။ ၵမ်းၼႆႉ ယႃပေႃႈထဝ်ႈသြႃႇသုမိူင်းၵိုင်ၶႃႈ။ ယႃပေႃႈထဝ်ႈသြႃႇသုမိူင်းၵိုင်ၼႆႉၵေႃႈ ပေႃးၵူၼ်းပဵၼ်တွင်ႉၸဵပ်း တွင်ႉၸဵပ်းတွင်ႉၵႅၼ်ႇ ပေႃးၵိၼ်ၶဝ်ႈယဝ်ႉ တွင်ႉသတ်ႉ ႁူဝ်ၸႂ်သတ်ႉ တွင်ႉၵပ်ႉတွင်ႉယိုင်ႈ ပေႃးၵိၼ်ၶဝ်ႈယဝ်ႉ ပဵၼ်လူမ်းၼႃႇ ႁူဝ်ၸႂ် ဢိုတ်းတီႈႁူဝ်ၸႂ်ၼႆႉၼႃႇ ၼႆႉၵေႃႈ ၵိၼ်ၼႃႇ ၵိၼ်ၶႃႈ။ လုင်းသြႃႇမိူင်းလီၵေႃႈ ယၢမ်ႈၵိၼ်ၼေႃႈၶႃႈၼႆႉ။ လုင်းသြႃႇမိူင်းလီၶဝ် ၵိၼ်ႁဵပ်းၽၢၼ်းၼႃႇ ႁဵပ်းၽၢၼ်း ၵမ်ႈၽွင်ႈဝႃႈ ၵိၼ်ႁဵပ်းၼႆႉ မၼ်းၵႆႉပိူဝ်ႈၼႆၼႃႇ။ ပေႃးပိူၼ်ႈသႂ်ႇ ပေႃးတေႁုင်ႁဵပ်းၼႆႉ ပိူၼ်ႈသႂ်ႇ ၽၵ်းၵမ်ႇၸွၼ်းႁေ မီႇႁေႃႁေ တင်ႈၵႆႉႁုင်ၵိၼ်ၼႃႇၶႃႈ။ ႁဝ်းၶႃႈ ၸမ်ႉလႆႈသႂ်ႇၽၵ်းၵမ်ႇၸွၼ်း ဢမ်ႇလႆႈသႂ်ႇမီႇႁေႃႁေလႄႈ ၵိၼ်ႁဵပ်းၽၢၼ်းလၢႆလၢႆ ပဵၼ်ႁူဝ်ၸႂ်ၵပ်ႉ ႁူဝ်ၸႂ်သတ်ႉၼႃႇ။ ပေႃးပဵၼ်မႃးၵေႃႈ ၵိၼ်ယႃႈယႃၼႆႉၶႃႈ ႁၢႆၵမ်းလဵဝ်ၶႃႈၼႃႇ။ ၶႆႈဢေႃႉၶႆႈႁၢၵ်ႈ တွင်ႉၶူၼ်ႉ တွင်ႉၵႂ်ႈ တွင်ႉသတ်ႉ တွင်ႉယိုင်ႈ ဢၸႃႇဢမ်ႇၵေႇ ပေႃးၼႆ ၵိၼ်ယႃၼႆႉၶႃႈ။ ဢၼ်ၼႆႉတႄႉ ပဵၼ်ယႃပေႃႈထဝ်ႈသြႃႇသုမိူင်းၵိုင်ၶႃႈ။ သြႃႇသုမိူင်းၵိုင် ဢၼ်ၸဝ်ႈပွင်းမႃးၽၢၵ်ႇၶၢႆ တီႈႁိူၼ်းသြႃႇမိူင်းလီ ၵေႃႈ ၶႃႈၵေႃႈ ၶူဝ်းသၼႃးဝႃႈ လီတႄႉၶႃႈ။ ၶႃႈၵေႃႈ ယႃႉၵိၼ်ယဝ်ႉၼႃႇ။ ၶႃႈၵိၼ်သွင်ႁေႃႇယဝ်ႉ။ မိူဝ်ႈပွၵ်ႈပုၼ်ႉ ၶႃႈၵေႃႈ ၵိၼ်ႁေႃႇၼိုင်ႈၼႃႇ။ ယဝ်ႉၵေႃႈ ထႅင်ႈပွၵ်ႈၵေႃႈ ၶႃႈၵေႃႈ ယႃႉလဵင်ႉၵူၼ်းၼႂ်းႁိူၼ်း ထႅင်ႈႁေႃႇ ယႃႉၵိၼ်သွင်ႁေႃႇၶႃႈ။ လီၶႃႈ ယႃၼႆႉ ပေႃးၵိၼ်ယဝ်ႉ ႁၢႆတႄႉၶႃႈ။ ပေႃးပဵၼ်ယေႃးၵႃႇ ၵိၼ်ဢႃႁၢၼ်ၽိတ်း ၵိၼ်တၢင်းၵိၼ်ၽိတ်း တွင်ႉသတ်ႉ တွင်ႉၸဵပ်း တွင်ႉၵႅၼ်ႇၼႃႇ တွင်ႉႁူဝ်ၸႂ်သတ်ႉၼႃႇ မိူၼ်ၸိူင်ႉၶႆႈဢေႃႉၶႆႈႁၢၵ်ႈၼႆႉၼႃႇ ၼွၵ်ႈၼမ်ႉဢုၼ်ႇၼႆႉ ၵိၼ်ၵမ်းလဵဝ်ၶႃႈ ႁၢႆၵမ်းလဵဝ်ၶႃႈ ၼႆႉတႄႉ။ ၼႆႉတႄႉ တူဝ်ထူပ်းဢဝ်ၶႃႈယဝ်ႉၼႃႇ။ ၼမ်ႉမၼ်းၶႃးႁွမ်ၼႆႉၵေႃႈ တၢႆယဝ်ႉ ႁၢႆယဝ်ႉ လႄႈ တၢင်ႇတူဝ်ထူပ်းဢဝ်ၶႃႈ ၸင်ႇၵွႆႈမႃးပရၵၢတ်ႇၶၢႆၶႃႈၼေႃႈ။ ၼႆႉပဵၼ်ယႃပေႃႈထဝ်ႈမိူင်းၵိုင် ယႃသြႃႇသူႉမိူင်းၵိုင်ၶႃႈ။ ယႃၵႄႈၶႃႈ ယႃၵႄႈၼႃႇ ပေႃးၵိၼ်ၽိတ်း ၼမ်ႉမၼ်းၶႃးႁွမ်ၼႆႉ ၼိုင်ႈတဝ်ႈ 200 ဝၢတ်ႇၶႃႈ။ ၼမ်ႉမၼ်းၶႃးႁွမ် ၼိုင်ႈတဝ်ႈ 200 ဝၢတ်ႇၶႃႈၼႃႇ။ ဢီႈယႃမိူင်းၵိုင် ယႃပေႃႈထဝ်ႈသြႃႇသူႉၼႆႉသမ်ႉ ၼႆႉၵေႃႈ ၶႂ်ႈလႆႈၵေႃႈသင်ႇမႃးၼေႃႈ။ မီးသွင်မဵဝ်းၶႃႈၼေႃႈ။ ဢၼ်ၼႆႉသမ်ႉပဵၼ်ယႃႁႅင်း ယႃလိူတ်ႈ ယႃႁႅင်းလိူတ်ႈၼႆၶႃႈၼေႃႈ။ ပေႃးၵူၼ်းၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း ၼႆၵေႃႈ ၵိၼ်ဢၼ်ၼႆႉၶႃႈ။ ၼႆႉတႄႉပဵၼ်ယႃၼွၼ်းလပ်းလီၶႃႈၵႃႈၼႃႇ။ ၵိၼ်ဝၢၼ်ၼွၼ်းလပ်းၼႆၶႃႈၼႃႇၼေႃႈ ၼႃႇ။ ဢၼ်ၼႆႉၵေႃႈ ယႃသြႃႇသူႉမိူင်းၵိုင်မိူၼ်ၵၼ်ၶႃႈၼႃႇ။ ယဝ်ႉၵေႃႈ ၼႆႉပဵၼ်ယႃ ၵူၼ်းၵိူတ်ႇလုၵ်ႈၵိူတ်ႇလၢင်း မႄႈလုၵ်ႈဢွၼ်ႇၶဝ် ၵိၼ်ဢဝ်ၼမ်ႉၼူမ်းၵိုၼ်း ၼမ်ႉၼူမ်းၵိုၼ်း ၵိၼ်ဢဝ်ၵေႃႈ ဢမ်ႇလူဝ်ႇဢွမ်ႇၾႆးဢဝ်ၶႃႈယဝ်ႉၼႃႇ။ ယႃမႆႈ မႄႈလုၵ်ႈဢွၼ်ႇ ဢမ်ႇလႆႈဢွမ်ႇၾႆးၼႆၶႃႈၼႃႇၼေႃႈ။ ၼႆႉပဵၼ်ယႃလိူတ်ႈမႆႈ မႄႈလုၵ်ႈဢွၼ်ႇ ၵိူတ်ႇလုၵ်ႈယဝ်ႉ ဢမ်ႇလႆႈဢွမ်ႇၾႆးၼႃႇ။ ပေႃးဢမ်ႇလႆႈဢွမ်ႇၾႆးၵေႃႈ ၵိၼ်ယႃၼႆႉၶႃႈၼေႃႈ။ ပဵၼ်ယႃၵူၼ်းယိင်းၵိူတ်ႇလုၵ်ႈမႂ်ႇ မီးလုၵ်ႈမႂ်ႇၶဝ် မီးလုၵ်ႈႁိုင်ဢဝ်ၵေႃႈ ၽိတ်းလိူတ်ႈၽိတ်းလူမ်းၵေႃႈ ၵိၼ်ၶိုၼ်းလႆႈၼႃႇ။ ယႃလိူတ်ႈၼၢင်းယိင်းၼႆၶႃႈ ဢၼ်ၼႆႉၶႃႈၼႃႇ။ ၼႆႉပဵၼ်ယႃ ဢၼ်ၼႆႉတေပဵၼ်ၽယွင်းၵျၢမ်းၶႃႈ ၽယွင်းၵျၢမ်း ဢၼ်ၼႆႉ သြႃႇမိူင်းလီ ပွင်းၵေႃႉလဵဝ်ၶႃႈၼေႃႈ။ ၽယွင်းၵျၢမ်း ၼႆႉတႄႉ ဢဝ်မႃးတီႈၵျွင်းလွႆၶူးၶႃႈ။ ၸဝ်ႈမုၼ်ၸၢင်းပၼ်ႇတိတ ၵျွင်းလွႆၶူး ၸဝ်ႈသြႃႇၵျွင်းႁူၺ်ႈႁဵဝ်း ၸဝ်ႈသြႃႇၵျွင်းသၢမ်သၼ်ၶဝ် ၸဝ်ႈပွင်း လႆႈဝႆႉလၢႆးမၼ်းၶႃႈ။ ဢဝ်လၢႆးမၼ်းၸဝ်ႈမႃးပွင်း ၵျၢမ်းမၼ်းၸဝ်ႈတႄႉ ဢဝ်မႃးတီႈ ၶဝ်ၸဝ်ႈၵျွင်းသၢမ်သၼ် ၵျွင်းလွႆၶူး ၵျွင်းႁူၺ်ႈႁဵဝ်းၼႆႉ ၶဝ်ပွင်းၵၼ်သၢမ်ၵျွင်း သၢမ်ၵျွင်း ႁႂ်ႈပွင်းၽယွင်းၼႆႉ လူဝ်ႇပွင်ၼမ်ထူၼ်ႈၼေႃႈ။ ၵူၺ်းၵႃႈ ၶၢႆသဵင်ႈပီလႂ်ပီၼၼ်ႉၶႃႈၼႃႇ။ ၽယွင်းၵျၢမ်းၼႆႉၵေႃႈ လီဢၢမ်းဝႆႉၵႃႈ ပိူၼ်ႈသိုဝ်ႉၸပ်းႁိူၼ်းၸပ်းယေးဝႆႉၶႃႈ။ မၼ်းၼွၼ်းလပ်းလီ ၼွၼ်းလပ်းလီ ယဝ်ႉၵေႃႈ လွၼ်ႉႁႆႈၵၢင်ၶိုၼ်း လႄႈ ၵႂႃႇထိူၼ်ႇၵႂႃႇၶိူဝ်းမႃး ၶူမ်းၶူမ်းၵၢႆးၵၢႆး ၸႂ်ၸႃႉ ၸႂ်ႁုပ်ႈႁီႁုပ်ႈႁပ်ႉ ၽယွင်းၵျၢမ်းတႃး ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ဢမ်ႇႁူႉဝႃႈ ၸႂ်သုၵ်ႉသၵ်ႉ ၵၢင်ၶမ်ႈၵၢင်ၶိုၼ်း ၼွၼ်းဢမ်ႇလပ်း တုမ်ႇၶူၼ်ၼိူဝ်ႉယုၵ်ႉ တုမ်ႇၶူၼ်ၼိူဝ်ႉၵီႈ ၸိူင်ႉၼႆၵေႃႈ ၼႆႉၵေႃႈပဵၼ်ၽယွင်းၵျၢမ်း ဢဝ်တႃးၶႃႈၼေႃႈ။ ဢဝ်တႃးၶႃႈ ယႃတႃး မီးၽယွင်းၵျၢမ်း ယဝ်ႉၵေႃႈမီးၼမ်ႉမၼ်းၶႃးႁွမ်။ ၼမ်ႉမၼ်းၶႃးႁွမ်ၼႆႉ လီတႄႉတႄႉၶႃႈ။ ပေႃးၸႃႉၸၢမ်းတႄႉဝႃႈ ဢဝ်သိတ်ႇသႂ်ႇၼၼ်ႉၶႃႈ ၸိုမ်းၶဝ်ၼိုင်ႈၼိုင်ႈၵႂႃႇၼႆႉ ႁွမ်ဢႃႈ ႁွမ်ဢႃႈ။ မီးၼမ်ႉမၼ်းၶႃးႁွမ်ႁေ ယႃပေႃႈထဝ်ႈသြႃႇသူႉမိူင်းၵိုင်ႁေ ယႃၽိတ်းလိူတ်ႈႁေ ၼႃႇ။ သမ်ႉမႃးထႅင်ႈ ဢၼ်ၼႆႉတႄႉပဵၼ်ယႃသလိူၵ်ႈၼၼ်ႉၼႃႇ၊ ၵူၼ်းပဵၼ်သလိူၵ်ႈၼေႃႈ၊ ပဵၼ်သလိူၵ်ႈ။ ဢၼ်ၼႆႉသမ်ႉပဵၼ်မႆမတ်ႉမိုဝ်း၊ ဢၼ်ၼႆႉပဵၼ်သႃလိၵႃလိၼ်ႉထွင်း ၼႃႇ၊ သႃလိၵႃလိၼ်ႉထွင်း။ ၼႆႉသမ်ႉ ၽယွင်းမဵတ်ႉတႃႇ၊ ၽယွင်းမဵတ်ႉတႃႇၼႆႉ ၵူၼ်းၵႃႉၵူၼ်းၶၢႆ ပေႃႈၵႃႉမႄႈၵႃႉ ပိူၼ်ႈဢဝ်တႃးမိုဝ်း တႃးမိုဝ်း တႃး ထူဝ်းရသပ်းႁေၵေႃႈ လၢတ်ႈတေႃႇ ၵူၼ်းၵႃႉၵူၼ်းၶၢႆၵႃႈ ၼႆႉ ၽယွင်းမဵတ်ႉတႃႇၼေႃႈ။ ၼႆႉသမ်ႉ ယႃဢၢပ်ႇၶႃႈ၊ ပဵၼ်ယႃဢၢပ်ႇ ပဵၼ်ယႃလၢင်ႉႁႃႇယိူင်း မိၼ်းသလၢင်း ပေႃႈထဝ်ႈသြႃႇသူႉ ပွင်းမႃးတီႈမိူင်းၵိုင်ပုၼ်ႉၶႃႈ။ ယႃဢၢပ်ႇတီႈမိူင်းၵိုင်ၶႃႈ၊ ဢဝ်မႃးမိူင်းၵိုင်။ ဢၼ်ၼႆႉ ဢဝ်မႃးမိူင်းၵိုင်ၼႆႉ ဢဝ်မႃးပဵၼ်ၸွႆႉ ပဵၼ်ၸွႆႉၶႃႈ။ ၵႂၢမ်းမၢၼ်ႈဝႃႈ ၵမ်းၸွႆႉ ၵမ်းၸွႆႉၼႆၶႃႈ။ ၶႃႈ ၶွပ်ႈၸႂ်ၶႃႈ။ ၽယွင်းၵျၢမ်း လွၼ်ႉႁႆႈၵၢင်ၶိုၼ်း ဢဝ်တႃးၸွမ်းသိူဝ်ႈၸွမ်းၶူဝ်း ဢဝ်တႃးၸွမ်းဢူႇတီႈၼွၼ်းၸိူဝ်းၼႆႉၶႃႈ။ တႃးၸွမ်းမၢၵ်ႇႁူဝ်ၸိူဝ်းၼႆႉၵေႃႈ ႁၢႆၶႃႈၼႃႇ။ လွၼ်ႉၼွၼ်းလပ်းလီၶႃႈ။ ဢဝ် ပေႃးၽယွင်းၵျၢမ်းၼႆႉ ပိူၼ်ႈဢဝ်တႃးၸွမ်းၶူဝ်းၵေႃႈ လွၼ်ႉၵေႃႈလဵၵ်ႉၼႃႇ ဢမ်ႇလူဝ်ႇတႃးတီႈလွၼ်ႉတႄႉ။ ဢဝ်ၵႂႃႇတႃးၶူဝ်းဢႃႈ တႃးမၢၵ်ႇႁူဝ်ႁေ တႃးသိူဝ်ႈႁေ တႃးၸွမ်းတီႈၼွၼ်း မွၼ်ႁူဝ်ႁေ ဢူႇႁေ ၸိူဝ်းၼၼ်ႉ တႃးၸွမ်းၽႃႈဢွမ်ၸိူဝ်းၼၼ်ႉၵႃႈၼႃႇ မၼ်းၵေႃႈၼွၼ်းလပ်းလီဢႃႈ။ ဢၼ်ၼႆႉသမ်ႉပဵၼ်သိင်းၶူဝ်ႇၼႃႇ။ သိင်းၶူဝ်ႇၼႆႉ ၵိၼ်လႆႈၼႃႇ၊ ပေႃးၵိၼ်သိင်းၶူဝ်ႇၼႆႉ တၢႆၵေႃႉလႂ်ၵေႃႉၼၼ်ႉၼႃႇ။ သိင်းၶူဝ်ႇၼႆႉ ပိူၼ်ႈဝႃႈ ၵိၼ်ယဝ်ႉသႆႈၶၢတ်ႇၼႃႇ၊ ႁၢမ်ႈၵိၼ်။ သိင်းၶူဝ်ႇၼႆႉ ၵိၼ်လႆႈ၊ ပေႃးၵိၼ်ၼႆ တၢႆ သႆႈၶၢတ်ႇ။ ၵူၺ်းၵႃႈ ပိူၼ်ႈသမ်ႉဢဝ်ႁႂ်ႈႁၢင်ႈၼႆၼႆႉ ပိူၼ်ႈဝၢင်းႁႄႉၽိူဝ်ႉႁႄႉၽီၼႆဝႃႈ သိင်းၶူဝ်ႇၼႆႉ။ ပေႃးၵႂႃႇထိူၼ်ႇၵႂႃႇၶိူဝ်း ပေႃးတီႈလႂ် ၽဵတ်ႇႁၢႆႉ ၽီႁၢႆႉ ၽဵတ်ႇလွၵ်ႇ ၽီလွၵ်ႇၼႆ ပိူၼ်ႈဢဝ်သိင်ႇၶူဝ်ႇၸပ်းတူဝ်ၵႂႃႇ။ သိင်ႇၶူဝ်ႇၼႆႉ ပေႃးပႃးၵႂႃႇၸပ်းတူဝ်ၼႆ ၽီဢမ်ႇလွၵ်ႇၼႃႇ ၽီဢမ်ႇလွၵ်ႇ။ ယဝ်ႉ ပေႃးလွၼ်ႉမိူင်းတႆးၼၼ်ႉၼႃႇ လွၼ်ႉလိူင်ၼႃႇ လွၼ်ႉၼႆႉယူႇဝူၺ်ႇၼႃႇၼႆႉၵႃႈ ပိူၼ်ႈၵေႃႈဢဝ်သိင်ႇၶူဝ်ႇၼႆႉႁေ တၼ်ႇမၢၵ်ႇၶႅၵ်ႉၼႆႉ ယဵပ်ႉသႂ်ႇထူင်ႁေ သႂ်ႇၼႂ်းထူင်လၢႆလၢႆထၢပ်ႈႁေ သွႆႈႁွႆႈၶေႃးၶႃႈ။ ပေႃးႁွႆႈသိင်ႇၶူဝ်ႇၼႆႉ လုၵ်ႈဢွၼ်ႇၼၼ်ႉၵေႃႈ ဢမ်ႇတူင်ႉၶႃႈၼႄႇ။ ပိူၼ်ႈႁွႆႈၶေႃးၵူၺ်းၶႃႈ။ ပေႃးၵိၼ်တႄႉဢမ်ႇလႆႈ၊ ပေႃးၵိၼ်သိင်ႇၶူဝ်ႇၼႆႉ တၢႆၶႃႈၼႃႇ။ တွင်းဝႆႉ ပေႃႈသြႃႇၼႆႉ ပဵၼ်ၵူၼ်းၶၢႆပလိၵ်ႈသႄႈၶႃႈ၊ ႁူႉၸၵ်းမဵဝ်းၶႃႈၼႃႇ။ ယႃႇပေၵိၼ်လႃးလႃးၼႃႇ သိင်ႇၶူဝ်ႇၼႆႉ ပေႃႈမႄႈပီႈၼွင်ႉႁဝ်း ယႃႇပေၵိၼ်လႃးလႃး။ ပိူၼ်ႈဝႃႈၵိၼ်လႆႈၼႆ ယႃႇပေယုမ်ႇပိူၼ်ႈၼႃႇ။ သႆႈၶၢတ်ႇဢိူဝ်ႈ၊ ၵိၼ်သိင်ႇၶူဝ်ႇၼႆႉ တၢႆဢိူဝ်ႈ ဢမ်ႇလႆႈ။ ယႃႇပေၵိၼ်လႃးလႃးၼႃႇ။ ၵူၼ်းမၢင်ၵေႃႉ ၶဝ်ဢမ်ႇႁူႉ ၶဝ်လႃႈလီဝႃႈ ၵိၼ်လႆႈဢိူဝ်ႈၼႆ ယႃႇပေၵိၼ်။ သိင်ႇၶူဝ်ႇၼႆႉ ၵိၼ်ၼႃႇ သႆႈၶၢတ်ႇဢိူဝ်ႈ သႆႈဝၢင်ဢိူဝ်ႈ၊ ႁူင်းၶဝ်ႈပွင်ႇ သႆႈပွင်ႇႁႂ်ႈတၢႆဢိူဝ်ႈၼႃႇ။ မၼ်းတၢႆၵမ်းလဵဝ်လူး ၵွႆးၵွႆးတၢႆၵႂႃႇၼႃႇ။ ယႃႇပေၵိၼ်ၼႃႇ၊ ၵိၼ်ဢမ်ႇလႆႈ သိင်ႇၶူဝ်ႇၼႆႉၼႃႇ။ တွင်းဝႆႉၶႃႈ။ ၼႆႉပဵၼ်သိင်ႇၶူဝ်ႇၶႃႈၼႆႉ။ ဢၼ်ၼႆႉသမ်ႉပဵၼ်ယႃႈယႃႁူဝ်ပၼ်ႇႁူဝ်မဝ်း ယဝ်ႉၵေႃႈ ယႃႈယႃၵူၼ်းၵႆႉမီးလူမ်းမဝ်းၼၼ်ႉၵႃႈၼေႃႈ။ ပေႃးၵိၼ်ယဝ်ႉၵေႃႈ ၼွၵ်ႈၼမ်ႉဢုၼ်ႇႁႂ်ႈၵိၼ် ၼိုင်ႈဝၼ်းၼိုင်ႈပွၵ်ႈၶႃႈ၊ ႁူဝ်မဝ်းၵေႃႈႁၢႆဢႃႉၼေႃႈ။ ၽိတ်းလိူတ်ႈ ၽိတ်းလူမ်း ၽိတ်းၼမ်ႉၽူၼ် ႁူဝ်ပၼ်ႇႁူဝ်မဝ်း တႃလၢႆး ၸႂ်သၼ်ႇ ဢမ်ႇမီးႁႅင်း ၸိူဝ်းၼႆႉ။ ဢၼ်ၼႆႉသမ်ႉ ၼွၵ်ႈၼမ်ႉဢုၼ်ႇႁႂ်ႈၵိၼ် ၼိုင်ႈဝၼ်းၼိုင်ႈပွၵ်ႈ။ ပေႃးၵိၼ်ၶဝ်ႈယဝ်ႉၵေႃႈ ပေႃးၵိၼ်ၶဝ်ႈၼႂ်ယဝ်ႉၼႆၵေႃႈ ဢဝ်ၼမ်ႉဢုၼ်ႇမႂ်ႇမႂ်ႇႁႂ်ႈၵွၵ်း ယႃႈယႃႁႂ်ႈၸွင်ႇ ၼွၵ်ႈ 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 ႁႂ်ႈၵေႃႈၵိၼ် ၵိၼ်ဝၼ်းပွၵ်ႈၵူၺ်းၶႃႈၼႃႇ။ ဢမ်ႇလူဝ်ႇၵိၼ်ၵူႈဝၼ်းၶႃႈ၊ ဢမ်ႇလူဝ်ႇၵိၼ်ၵူႈဝၼ်း။ 2-3 ဝၼ်းၵိၼ်ပွၵ်ႈၵေႃႈလႆႈၶႃႈ။ ယႃႈယႃၼႆႉ ပိူၼ်ႈၵိၼ်ၼမ်ၶႃႈၼႃႇ၊ 2-3 ဝၼ်းၵိၼ်ပွၵ်ႈၵေႃႈလႆႈၶႃႈ။ 2-3 ဝၼ်းၵိၼ်ပွၵ်ႈၵေႃႈ ၵႄႈၼႃႇ ယႃႈယႃၼႆႉ မၼ်းဢမ်ႇလူဝ်ႇၵိၼ်ၵူႈဝၼ်းၶႃႈ။ ဢီႈသင်ၵေႃႈယဝ်ႉ ယႃႇပေၵိၼ်ၼမ်ၼႃႇ၊ ယႃႇပေၵိၼ်ၼမ်။ ပေႃးႁဝ်းၸဵၼ်းၸႃးတူၺ်း ၼႂ်းပွတ်ႇႁဝ်း ၼႂ်းသႆႈႁဝ်းၼႆႉ ၶဝ်ၵေႃႈလႆႈထတ်းထွင်ပၼ်တၢင်းၵိၼ်ႁဝ်း ၵူႈဝၼ်းၵူႈဝၼ်းၼေႃႈ ၼႃႇ။ ပိူၼ်ႈဝႃႈ ႁဝ်းၵိၼ်သင်ၵေႃႈ ယႃႇပေၵိၼ်ၼမ်ၼႃႇ၊ ၵိၼ်မၢၵ်ႇမႆႉၵေႃႈ ယႃႇပေၵိၼ်ၼမ်၊ ၵိၼ်ႁႂ်ႈပေႃးလီပေႃးလီၵေႃႈ ၵိၼ်ယႃၵေႃႈ ၵိၼ်ဝၼ်းပွၵ်ႈၵေႃႈ ပေႃးယဝ်ႉၼႃႇ။ ပေႃးဝႃႈမၼ်းၼႃႇၵေႃႈ 2-3 ဝၼ်းၵိၼ်ပွၵ်ႈၵေႃႈလႆႈၼႃႇ ၼႃႇ။ ၼႆႉပဵၼ်ယႃႁူဝ်ပၼ်ႇႁူဝ်မဝ်းၼႃႇ၊ ယႃၵူၼ်းၽိတ်းလိူတ်ႈ ၽိတ်းလိူၼ် ၽိတ်းၼမ်ႉၽူၼ်။ မၢင်ၵေႃႉၵေႃႈ ပဵၼ်တိၼ်ၼဵတ်း ယၵ်ႉဢမ်ႇႁူႉၼိူဝ်ႉႁူႉတူဝ် ၾႆးမႆႈၵေႃႈ ဢမ်ႇႁူႉၼိူဝ်ႉၼႃႇ။ မၢင်ၵေႃႉၵေႃႈ ၶီႈတူၵ်းၸႂ်ငၢႆႈ ပေႃးပိူၼ်ႈလၢတ်ႈ တူၵ်းၸႂ်ငၢႆႈ ႁူဝ်ၸႂ်ဢမ်ႇပၵတိၼႃႇ။ ဢၼ်ၼႆႉ ယႃၽိတ်းလိူတ်ႈ ၽိတ်းလိူၼ် ၵႃႈႁိုဝ်ၶႃႈၼႃႇ 300 ဝၢတ်ႇၶႃႈၼႃႇ။ 300 ၶႃႈ၊ ၼိုင်ႈဢၼ် 300 ၼႃႇ။ ၶူဝ်းသၼႃးၶၢႆဢီႈယႃၼေႃႈ၊ ဢီႈယႃ ယႃႈယႃ ယဝ်ႉၵေႃႈ ယႃႈဢၢပ်ႇ၊ ဢၼ်ၼႆႉ ယႃႈဢၢပ်ႇ။ ၼႆႉပဵၼ်ဝႆႉတွၼ်ႈဢီႈယႃႁႂ်ႈၵႂႃႇၼေႃႈ။ ၶႂ်ႈလႆႈၽယွင်းလုၵ်ႈဢွၼ်ႇ လုၵ်ႈဢွၼ်ႇလႅင်ၶႃႈဢေႃႈၼႃႇ၊ လွၼ်ႉလႅင်လႆႈဢေႃႈ။ ပေႃးလွၼ်ႉလႅင်ၼႆ ယႃႇပေတႃးၼႃႇ၊ လွၼ်ႉၼႆႉ ၼိူဝ်ႉၼုမ်ႇၼႃႇ ယႃႇပေတႃး။ ဢဝ်ၽယွင်းၼႆႉ သႂ်ႇၼႂ်းမိုဝ်းပေႃႈမႄႈႁေၵေႃႈ ၵႂႃႇၸဵတ်ႉတီႈမၢၵ်ႇႁူဝ်ၵေႃႈလႆႈ၊ ဢဝ်တႃးၸွမ်းဢူႇၵေႃႈလႆႈ၊ ဢဝ်တႃးၸွမ်းသိူဝ်ႈၸွမ်းၶူဝ်းႁေ ဢဝ်တႃးၸွမ်းၽႃႈဢွမ်ႈ ၸိူဝ်းၼၼ်ႉၵေႃႈလႆႈၼႃႇ။ ယႃႇပေၵႂႃႇတႃးၼိူဝ်ႉလုၵ်ႈဢွၼ်ႇ၊ လုၵ်ႈဢွၼ်ႇၼႆႉ ၼိူဝ်ႉၶဝ်ၼုမ်ႇၼႃႇ၊ ၶဝ်တိုၵ်ႉၼုမ်ႇၵူႈမဵဝ်းၶႃႈ လွၼ်ႉၼႆႉ။ ယႃႇပေတႃး။ ပၼ်ၵိၼ်ၵေႃႈ ယႃႇပေပၼ်ၵိၼ်ၼႃႇ၊ လဵင်ႉၼူမ်းမႄႈၵေႃႈ ပေႃးယဝ်ႉၼႃႇ။ ယႃႈယႃတႆးၼႆႉ ယႃႇပေပၼ်လွၼ်ႉၵိၼ်လႃးလႃး၊ လွၼ်ႉၼႆႉ ပွတ်ႇၶဝ်ၼုမ်ႇၼႃႇ။ ယႃတႆးၼႆႉ ယႃႇပေပၼ်ၵိၼ်။ ပေႃးယႃတႃးၵေႃႈ တႃးၸွမ်းသိူဝ်ႈၸွမ်းၶူဝ်း၊ တႃးၸွမ်းဢူႇၶဝ် တီႈၼွၼ်းၶဝ် မွၼ်ႁူဝ်ၶဝ် တႃးမၢၵ်ႇႁူဝ်ၶဝ် တႃးတီႈၼွၼ်းၶဝ်ၼႆႉ မၼ်းၵေႃႈလႆႈၼႃႇ။ ဢဝ်တႃးႁူဝ်ၽၵ်းတူၼႃႇ ၽီတေဢမ်ႇလႆႈၶဝ်ႈႁိူၼ်းၼႃႇ။ ပေႃးႁဝ်းမီးၽၵ်းတူလၢႆႁူးၵေႃႈ တႃးလၢႆႁူး တႃးတီႈႁူဝ်ၽၵ်းတူ ၼႆႉသူင်ႇပၼ်လႆႈဢေႃႈၼႆၶႃႈ။ မိူဝ်ႈဝႃးသူင်ႇၵုင်းထဵပ်ႈ ၵူၼ်းၶဝ်မႃးသင်ႇၵႂႃႇတီႈၵုင်းထဵပ်ႈ ၶဝ်ၵႂႃႇၶၢႆၶိုၼ်း။ မီးသွင်ၸဝ်ႈၼႃႇ ဢဝ် 200 တဝ်ႈ ဢဝ်ၵႂႃႇၶၢႆၶိုၼ်းၶႃႈဝႃႈ။ ပိူၼ်ႈၵႂႃႇၶၢႆၼႂ်းၼႅတ်ႉၼႃႇ တီႈၵုင်းထဵပ်ႈၶႃႈၼႃႇ။ ၽယွင်းၵျၢမ်းၶႃႈ၊ ၽယွင်းၵျၢမ်း တႃးလုၵ်ႈဢွၼ်ႇႁႆႈၵၢင်ၶိုၼ်း၊ လွၼ်ႉႁႆႈၵၢင်ၶိုၼ်းလႄႈ ၵူၼ်းလူင်ၼွၼ်းဢမ်ႇလပ်းလႄႈ ၵႂႃႇထိူၼ်ႇၵႂႃႇၶိူဝ်းမႃး ၶူမ်းၶူမ်းၵၢႆးၵၢႆး တွင်ႉၸဵပ်းတွင်ႉၵႅၼ်ႇ ဢမ်ႇၼၼ်ၵေႃႈ ၼွၼ်းဢမ်ႇလပ်းလႆႈ ပဵၼ်သင်ဢမ်ႇႁူႉၼႃႇ။ ၵေႃႈဢဝ်တႃးႁႂ်ႈၼွၼ်း ၼွၼ်းလပ်းလီၶႃႈ။ ၶႃႈၼႆႉမႃးတၢင်းၼႆႉ ပၼ်ပေႃႈမႄႈပီႈၼွင်ႉၶဝ် ပေႃးၽႂ်ဝႃႇသၼႃႇပႃးဢၢၼ်ႇလိၵ်ႈၼႃႇ ပေႃးဢၢၼ်ႇလိၵ်ႈ တၢင်းႁူႉၼႆႉ မၼ်းလႆႈၼႂ်းလိၵ်ႈလၢႆးၼႃႇ တၢင်းႁူႉၼႆႉ မီးၼႂ်းလိၵ်ႈလၢႆး။ ပေႃႈမႄႈပီႈၼွင်ႉၶဝ် ၶတ်းၸႂ်ႁႃငိုၼ်း ပေႃးတၼ်းတၼ်းၵေႃႈ သိုဝ်ႉပပ်ႉလိၵ်ႈဝႆႉႁေပပ်ႉၼိုင်ႈ ၵႆႉၵႆႉတူၺ်း ၵႆႉၵႆႉဢၢၼ်ႇ သိုဝ်ႉဝႆႉလၢႆလၢႆမဵဝ်း ပပ်ႉလိၵ်ႈၼေႃႈ။ ပပ်ႉလိၵ်ႈၼမ်ၸႃႉၶႃႈ။ ဢၼ်ၼႆႉ ပပ်ႉလိၵ်ႈ ပဵၼ်ၵျၢမ်းၼိူဝ်ႉတူင်ႉ လႄႈၵေႃႈ လေႃးၵီႇၵတ်းယဵၼ် လႄႈၵေႃႈ ၵႂၢမ်းဝႆႈၽြႃးၼႃႇ။ ၽယွင်းၵျၢမ်းၵႃႈႁိုဝ်ၶႃႈ ပေႃႈသြႃႇ။ ၽယွင်းၵျၢမ်း ၶႂ်ႈလႆႈၶိင်းၶူဝ် ႁွႆႈၶေႃးလုၵ်ႈဢွၼ်ႇလႆႈၶႃႈဢေႃႈ။ ၶိင်းၶူဝ်ၼႆႉ ၼိုင်ႈထူင် 20 ဝၢတ်ႇၵူၺ်းၶႃႈ။ ၶိင်းၶူဝ် ၼိုင်ႈထူင် 20 ဝၢတ်ႇ။ ၽယွင်းၵျၢမ်းၵႃႈႁိုဝ်ၶႃႈ။ ၽယွင်းၵျၢမ်း 100 ၶႃႈ၊ 100 ဝၢတ်ႇ၊ 100 ဝၢတ်ႇၶႃႈၼေႃႈ။ ယူႇၼႂ်းဝၢၼ်ႈၶႃႈ ၼႂ်းဝၢၼ်ႈ ၵူၼ်းၼႂ်းဝၢၼ်ႈၼႂ်းၼႃး။ ဢၼ်ၼႆႉ လဵင်ႉပႃဝႆႉၼႂ်းႁိူၼ်း လဵင်ႉပႃ။ ဢၼ်ၼႆႉ ပႃမင်းၵွၼ်း လႄႈ ပႃငိုၼ်းပႃၶမ်း။ လႄႈၵေႃႈ ၶၢႆ ဢၼ်ၼႆႉ ၶၢႆ ဢၼ် သူင်ႇၵိၼ် 1 ဝၼ်း 1 သွင်း ၼႃႇ၊ သူင်ႇၵိၼ် 1 ဝၼ်း 1 သွင်း။ ဢၼ်ၼႆႉ ပေႃးၵိၼ်ဝၼ်းသွင်းသွင်းၼႆႉ ၼိူဝ်ႉလိူတ်ႈႁၢင်ႈလီၶႃႈ။ ဢၼ်ၼႆႉ ဢၼ်ဢဝ် ၼိုင်ႈသွင်းႁေ ၼမ်ႉ 1 ပွၵ်ႈႁေၵေႃႈ ၵိၼ်လဵၼ်ႈလဵၼ်ႈၶႃႈ၊ ပဵၼ်မၢၵ်ႇမႆႉၶႃႈၼႆႉ ပဵၼ်မၢၵ်ႇမႆႉ။ ၽိဝ်ၼင်ႁၢင်ႈလီ ၼိူဝ်ႉလိူတ်ႈႁၢင်ႈလီ ၼႃႇ ၼိူဝ်ႉလိူတ်ႈႁၢင်ႈလီ။ ဢၼ်ၼႆႉၵေႃႈ ၶၢႆၶႃႈ ၶၢႆသူင်ႇၶႃႈ သူင်ႇပၼ်လႆႈၶႃႈဢေႃႈ။ ဢၼ်ၼႆႉသမ်ႉ ဝီႇတႃႇမိၼ်ႇၶႃႈ ဝီႇတႃႇမိၼ်ႇ ဝီႇတႃႇမိၼ်ႇ ပေႃးႁဝ်းၵိၼ်ၼႆၵေႃႈ ၶဵဝ်ႈႁဝ်းလီၼႃႇ ၶဵဝ်ႈႁဝ်းၵေႃႈလီ သၢႆတႃႁဝ်းၵေႃႈလီ ၽိဝ်ၽၼ်းႁဝ်းၵေႃႈလီၼႃႇ ၼိူဝ်ႉၼင်ႁၢင်ႈလီ။ ဢၼ်ၼႆႉ ဝီႇတႃႇမိၼ်ႇ။ ဢၼ်ၼႆႉ ဢၼ်ဢၢင်းသႂ်ႇႁူဝ်ၽၵ်းတူၶႃႈ ဢၢင်းတိတ်းႁူဝ်ၽၵ်းတူၼႃႇ ပေႃးသႂ်ႇဝႆႉႁူဝ်ၽၵ်းတူၵေႃႈ လွတ်ႈၽေးလီ။ ဢၼ်ၼႆႉ သပျႃႇလၢင်ႉၼႃႈ ပေႃးလၢင်ႉၼႃႈၵေႃႈ ၼႃႈတႃႁၢင်ႈလီ။ ဢၼ်ၼႆႉ ယွမ်ႉသူပ်းလႅင်ၼႃႇ။ ယဝ်ႉၵေႃႈ ဢၼ်ၼႆႉ ပေႃးၵိၼ်ယဝ်ႉၵေႃႈ ပေႃးၵိၼ်ႁဵၼ်းၼွၼ်းၼႃႇၼႃႇ ပေႃးၵိၼ်ႁဵၼ်းၼွၼ်းၼႆႉ ၶီႈငၢႆႈၼႃႇၼႆႉ ပဵၼ်မၢၵ်ႇမႆႉမၢၵ်ႇတွၵ်ႇၶႃႈ ပိူၼ်ႈႁွင်ႉဝႃႈ မၢၵ်ႇမႆႉၼႃႇ မၢၵ်ႇမႆႉပွင်ၵၼ်ၼၼ်ႉၼႃႇ ၵႂၢမ်းတႆးဢႃႇ မၢၵ်ႇမႆႉပွင်ၵၼ်။ ယဝ်ႉၵေႃႈ ၵႃႇၽီႇ ၵႃႇၽီႇဢၼ်ၼႆႉၼႆႉ ပိူၼ်ႈသႂ်ႇၵိူဝ်သိၵ်ႉၵျႃးၶႃႈ။ ၵႃႇၽီႇၼႆႉ ၵိၼ်လႆႈၶႃႈ မၼ်းမီးၵိူဝ်သိၵ်ႉၵျႃး ပေႃးၵိၼ်ယဝ်ႉ မၼ်းပီးၶႃႈၼေႃႈ။ ၼႆႉလႆႈၵႃႇၽီႇ ၵႃႇၽီႇတႄႉ ပေႃးၵိၼ်လႆႈဝၢၼ်ၼေႃႈ တႄႇဝႃႈ မၼ်းမီးၵိူဝ်သိၵ်ႉၵျႃးၼႃႇ ပဵၼ်ၵႃႇၽီႇ ပိူၼ်ႈသႂ်ႇယႃႈဝၢၼ်ၼႃႇၶႃႈဝႃႈ ပိူၼ်ႈသႂ်ႇယိူဝ်ႈယႃႈၼၼ်ႉၼႃႇ ယိူဝ်ႈယႃႈၼႃႇ မၼ်းမီးယိူဝ်ႈမဵဝ်းဢႃႇ ၵေႃႈယင်းပဵၼ်ယိူဝ်ႈဝၢၼ်။ ဢၼ်ၼႆႉ ၽၢႆႉတႆးၶႃႈ ပေႃးၶႂ်ႈလႆႈၽၢႆႉတႆးၵေႃႈ သင်ႇမႃးၶႃႈၼေႃႈ ၽၢႆႉတႆးတူၺ်းပေႇတၢင်ႇ ၼႃႇ ၶႂ်ႈတူၺ်းပေႇတၢင်ႇၵေႃႈ ၼႆႉၶႃႈ ၽၢႆႉတႆး ၽၢႆႉမိူင်းၵိုင်ၶႃႈၼႆႉ ၽၢႆႉမိူင်းၵိုင် ႁဵတ်းမႃးမိူင်းၵိုင်ၶႃႈၼေႃႈ ၽၢႆႉတႆးၶႃႈ သူင်ႇပၼ်လႆႈၶႃႈဢေႃႈ 300 ဝၢတ်ႇၶႃႈ ၼိုင်ႈဢၼ် 300 ဝၢတ်ႇ။ ပေႃးဢၼ်ၸုမ်ႇယႂ်ႇ 600 ပေႃးၸုမ်ႇလဵၵ်ႉ 300 ၶႃႈ။ ဢၼ်ၼႆႉ တဵၼ်းၶႃႈ တဵၼ်းၸူႇ တဵၼ်းလၢပ်ႈ သိုဝ်ႉမိူဝ်းတႆးၵေႃႉလဵဝ်ၶႃႈ ၼႃႇ တဵၼ်းၸူႇ တဵၼ်းလၢပ်ႈ။ ဢၼ်ၼႆႉ ပေႃႈသြႃႇမိူင်းလီ ၼႃႇ ပေႃႈသြႃႇမိူင်းလီ ယဝ်ႉၵေႃႈ တဵၼ်းၸူဝ်ႇ တဵၼ်းလၢပ်ႈ တဵၼ်းၵႃႉၶၢႆ ယဝ်ႉၵေႃႈ ၼႆႉပဵၼ်တဵၼ်းၸူဝ်ႇ တဵၼ်းလၢပ်ႈၶႃႈ။ ဢၼ်ၼႆႉပဵၼ်ၶီႈၽိုင်ႈၸႅတ်ႈၶႃႈၼႆႉ ၶီႈၽိုင်ႈၸႅတ်ႈၸႅတ်ႈၶႃႈၼႆႉ။ ပေႃးၶီႈၽိုင်ႈၸႅတ်ႈၼႆႉ ႁဵတ်းငၢႆႈၶႃႈ။ ပေႃးႁဝ်းမႃးႁၢင်ႈၾႆးဢဝ်ၼဵဝ်လီၼႃႇ ဢၼ်ၼႆႉဢဝ်ၶီႈၽိုင်ႈၸႅတ်ႈႁဵတ်းဝႆႉၶႃႈၼႃႇ။ ဢၼ်ၼႆႉ ၼိုင်ႈတူၼ်ႈ 300 ၶႃႈ၊ သွင်တူၼ်ႈ 600၊ တဵၼ်းၸူဝ်ႇႁႄႉ တဵၼ်းလၢပ်ႈႁႄႉၶႃႈ။ 15243678 ယဝ်ႉၵေႃႈ တႅမ်ႈၸိုဝ်ႈသႂ်ႇ တႅမ်ႈၸိုဝ်ႈသႂ်ႇႁႂ်ႈတႆႈႁႂ်ႈ ၼိူဝ်သိူဝ်ႈၽႃႈသိူဝ်ႈမၼ်း ဢဝ်မိူဝ်းတႆႈႁင်းၵူၺ်း။ ဢၼ်ၼႆႉ ဢၢင်ႈတိတ်းႁူဝ်ၽၵ်းတူၶႃႈ၊ ဢၢင်ႈတႃႇတိတ်းႁူဝ်ၽၵ်းတူ ၼႆႉ သွင်ဢၼ်ၼႆႉ တိတ်းၸွမ်းၵၼ်ၶႃႈ၊ တိတ်းဝႆႉႁူဝ်ၽၵ်းတူၶႃႈ။ ဢၼ်ၼႆႉ ၵူဝ်းၵႆႇၼႃႇ လီၼႃႇ၊ ဢၼ်ၼႆႉ ၵူဝ်းၵႆႇလီၼႃႇ ပဵၼ်ၸဝ်ႈသြႃႇႁဝ်းၶႃႈၼႆႉ၊ ၸဝ်ႈသြႃႇမိူင်းသူႈၼႃႇၶႃႈ။ ၵူဝ်းၵႆႇၼႆႉလီၼႃႇ ဢဝ်ဝႆႉသုင်သုင် သႂ်ႇၵွပ်ႇၶႅမ်ႉၶႅမ်ႉ ႁႂ်ႈဝႆႉတီႈၼိူဝ်ၶဵင်ႇၽြႃးၶႃႈၼႃႇ။ ၵူဝ်းၵႆႇလီၼႃႇၶႃႈၼႆႉ။ ႁဝ်းၶႃႈမႃးယူႇမိူင်းထႆး 30 ပီပၢႆၼႆႉ ႁဝ်းၶႃႈၵူဝ်းၵႆႇၼႆႉ တင်ႈတႄႇႁဝ်းမႃးမႂ်ႇၶႃႈ။ ၵူဝ်းၵႆႇၸဝ်ႈပႃးၼႆႉ တႃႇသေႇၶႃႈၼႆႉ ၼၼ်ႉလီၼႃႇၶႃႈ လီၼႃႇၶႃႈၼႆႉ ယူႇလီၵိၼ်ဝၢၼ် လွတ်ႈၽေးၼႃႇ လွတ်ႈၽေးလီၼႃႇၶႃႈ။ ယဝ်ႉၵေႃႈ ၼႆႉ ၼၢင်းသုရသတီ သုရသဝတီၼေႃႈ။ ဢၼ်ၼႆႉ ၸဝ်ႈႁေႃၶမ်းတႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးၶႃႈ။ ၸဝ်ႈႁေႃၶမ်းတႆးၼႃႇၶႃႈ ဢၼ်ၼႆႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းတႆးၼေႃႈ။ ယဝ်ႉၵေႃႈ ၼႆႉ ၸဝ်ႈၵၢင်းသိူဝ်ၼေႃႈ၊ ၸဝ်ႈၵၢင်းသိူဝ် လႆႈပဵၼ်ထဵပ်ႈၸဝ်ႈၼႆႉ ၸဝ်ႈၵၢင်းသိူဝ်ၶႃႈ။ ယဝ်ႉၵေႃႈ မီးၽႅၼ်ႇထီႉမိူင်းတႆးၶႃႈ။ ဢၼ်ၼႆႉ ထဵပ်ႈၸဝ်ႈ ႁူၵ်းလုၵ်ႈသု ၸဝ်ႈမႄႈၵူၼ်းဢိၼ်း ၸဝ်ႈၵႃႇလူၼ်ႇ ၸဝ်ႈထဵပ်ႈႁႅင်ႇၵႂၢမ်းသမ်ရဵတ်ႉ ၽြႃးၽိၵ်ႉၶၼဵတ်ႉ ၸဝ်ႈ ၶၢတ်ႇထူဝ်းရသပ်းမႃးၶႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။